ၵူၼ်းလုၵ်ႈဝၼ်းဢင်းၵၢၼ်း ထွမ်ႇတင်းၼႆႉၶႃႈ။ ၵူၼ်းလုၵ်ႈဝၼ်းဢင်းၵၢၼ်းၼႆႉၼႃႇ ၶဝ်ပဵၼ်ၵူၼ်း ႁၢင်ႈၶႂ်ႈ ၵႆႉဝၢင်းၽႅၼ်ဢၵျႃႉၵျႃႉၼႃႇ တေႁဵတ်းသင်ၵေႃႈ လူဝ်ႇမီးၽႅၼ်ၵၢၼ်ၵွၼ်ႇၼႃႇ။ ၽႅၼ်ၵၢၼ်ၶဝ်ၼမ်ဢႃႈ ၽႅၼ်ၵၢၼ်သုင်ၵေႃႈဝႃႈလႆႈ ၽႅၼ်ၵၢၼ်ၼမ်ၵေႃႈဝႃႈလႆႈၼႃႇ ၽႅၼ်သွၼ်ႉၽႅၼ်ဢၼ်ဝႃႈၼၼ်ႉၼႃႇ ၽႅၼ်ၼိုင်ႈလႄႈ ၽႅၼ်သွင် ၽႅၼ်သွင်လႄႈ ၽႅၼ်သၢမ်ၼႃႇ ၶဝ်ၵႆႉဝၢင်းၽႅၼ်ဢၵျႃႉၶႃႈၼႃႇ။ မီးလွင်ႈလွပ်ႈၶွပ်ႇၼမ် မီးလွင်ႈပဵၼ်သုၼ်ႇတူဝ်ၵေႃႈသုင် တီႈလမ်ႇလွင်ႈၼႃႇ ဢမ်ႇၵျိူၵ်ႈလၢတ်ႈၼမ်ၶႃႈ။ ၵူၼ်းလုၵ်ႈဝၼ်းဢင်းၵၢၼ်းၼႆႉ ဢမ်ႇၵျိူၵ်ႈလၢတ်ႈၼမ် လၢတ်ႈယွႆႈယွႆႈယႅမ်ႉယႅမ်ႉၼႆႉ ဢမ်ႇၵျိူၵ်ႈ။ ၵူၺ်းပေႃးၶဝ်လႆႈလၢတ်ႈၶႃႈၼႃႇ ၸၢင်ႈတေၽႃႇမႆႉဢမ်ႇဝႄႈတႃၼႆၶႃႈ။ ဢၵျၢင်ႉတႄႉ ပေႃးတူၺ်းၵေႃႈ လႅပ်ႈၼိမ်ၼိမ်ၶႃႈၼႃႇ။ ၵူၺ်းမၢင်ပွၵ်ႈၵေႃႈ ဝူၼ်ႉၼမ်ပူၼ်ႉတီႈၵႂႃႇၶႃႈ။ ၵူၼ်းလုၵ်ႈဝၼ်းဢင်းၵၢၼ်းၼႆႉ မၢင်ပွၵ်ႈၶဝ်ဝူၼ်ႉၼမ်ဢႃႈ ၽႅၼ်ၵၢၼ်ၼႂ်းႁူဝ်ၶဝ်ၼမ်ၼႃႇ ၶဝ်ဝူၼ်ႉၼမ်ၼႃႇ။ ထိုင်ပေႃးလႆႈၸဵပ်းႁူဝ်ၵွပ်ႈမၼ်းၵၼ်ၶႃႈ မၢင်ပွၵ်ႈၼႆႉၼႃႇ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈႁၵ်ႉၵူၼ်းယၢပ်ႇၼႃႇၶႃႈ ၵူၼ်းလုၵ်ႈဝၼ်းဢင်းၵၢၼ်းၼႆႉ။ သီၵမ်ႉၸူဝ်ႈၸႃႇတႃႇသုၼ်ႇတူဝ်ၶွင်ၵူၼ်းလုၵ်ႈဝၼ်းဢင်းၵၢၼ်းတႄႉ ပေႃးသင်ၶႂ်ႈလီၼႃႇ တေပဵၼ်သီၾႃႉလႄႈတင်းသီၶွင်ႇၶႃႈ။ ထွမ်ႇၽိတ်းၶႃႈ သီၾႃႉလႄႈတင်းသီၶွင်ႇ။ ပေႃးၶဝ်ၵႆႉၵႆႉသႂ်ႇၼႆၵေႃႈ မၼ်းတေၸွႆႈတိုတ်ႉၸၼ်ဢဝ်ႁႅင်းထၢတ်ႈၼႂ်းတူဝ်ၶဝ်ၼၼ်ႉၶိုၼ်ႈ ၸွႆႈႁဵတ်းႁႂ်ႈၸၢတ်ႈပၢၼ်ၶဝ်ၼၼ်ႉလီၶိုၼ်ႈ ၸွႆႈႁႂ်ႈၸူဝ်ႈၸႃႇတႃႇၶဝ်ၼၼ်ႉ မၼ်းလီၶိုၼ်ႈလႆႈၼႆၶႃႈ။ လွင်ႈသိူင်ႇသိမ်းၵၢၼ်မေးၵျူဝ်ႇမေးၵိင်းၼႆၶႃႈၼေႃႈ။ လွင်ႈလီၼႃႇႁႃႉ ၸွႆႈၵမ်ႉၶွင်လီ တင်းလွင်ႈလီတင်းၶွင်လီဢၼ်လဵဝ်ၵၼ်။ ၶွင်လီၸွႆႈၵမ်ႉၵျူဝ်ႇ ႁႂ်ႈၼႃႈၵၢၼ်လိုၼ်းလင် မီးၸိုဝ်ႈသဵင် ၵႃႉဢွင်ႇၶၢႆမၢၼ် မၢၵ်ႈမီးငိုၼ်းၶမ်း တေလႆႈမီးသၢႆၶႅၼ်ၽုၺ်ႇလၢပ်ႈၼႆၶႃႈ။ ဢေႃႈ သၢႆၶႅၼ်ၽုၺ်ႇလၢပ်ႈၶႃႈၼႃႇ။ ဢဝ်သၢႆၶႅၼ်ၽုၺ်ႇလၢပ်ႈၼႆႉ သႂ်ႇၸပ်းတူဝ်ၸပ်းၶိင်းႁဝ်းဝႆႉၼႃႇႁႃႉ ၵေႃႈတေလီတွၼ်ႈတႃႇ ၵူၼ်းၸဵတ်းလုၵ်ႈဝၼ်းၼႆၶႃႈ။ ၸဵတ်းလုၵ်ႈဝၼ်းႁၵ်ႉၼႆၶႃႈ။ ဢေႃႈ ဢဝ်ၶႃႈ မၢၼ်ႇမႅၼ်ႈၶႃႈႁဝ်းၼႃႇႁႃႉ ၶႃႈလႃႈ ပီႈၼွင်ႉၶဝ်တႄႉ မၼ်းၸမ်တေသဵင်ႈယဝ်ႉၶႃႈၼႃႇ။ မၼ်းၵိုတ်းဢိတ်းၵူၺ်းယဝ်ႉၶႃႈ မၼ်းလိူဝ် မၼ်းၵိုတ်းဢမ်ႇၸၢၼ်ႇဢဝ် ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ မၼ်းၵိုတ်းဢမ်ႇၸၢၼ်ႇၼႆ မၼ်းမိူၼ်ၽၵ်းၵၢတ်ႇၶႃႈ။ ပေႃးၶၢႆၶၢတ်ႇၵေႃႈ ဝိတ်းဢဝ်ၼႂ်းသူၼ်မႃးထႅင်ႈ။ ၵွပ်ႈပိူဝ်ႈၼႆ မၼ်းပဵၼ်မႆႉၸူဝ်ႈပူႇ